ပွင်ႇ ပတိၸ်ႉၸသမုပ်ႉပၢတ်ႈၵူႈသၢႆ ၸွမ်းၼင်ႇပိူင်လၢႆး ဢရိယသၸ်ႉၸႃႇသီႇယိူင်ႈ တင်း ပတ်ႉၸုပၼ်ႇ ဢတိတ်ႈ ဢၼႃႇၵၢတ်ႈၼၼ်ႉ လႆႈၸိုဝ်ႈဝႃႈပဵၼ် သေႃးတႃႇပၼ်ႇ။ ၸဝ်ႈၶဝ်ဢိူၺ်း ႁဝ်းတေႁေႃးၼႄ ဢၼ်ပဵၼ်ၺႃႇၼဝတ်ႉထု 77 ယိူင်ႈ ပၼ်ၸဝ်ႈႁဝ်းၶဝ် ဢွၼ်ၵၼ်တင်ႈၸႂ်တုင်းထွမ်ႇဢဝ် ႁႂ်ႈလႆႈၽွၼ်းလီမၼ်းတႃႉ။ ၸဝ်ႈၶဝ်ဢိူၺ်း ၺႃႇၼဝတ်ႉထု 77 ယိူင်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸုမ်းၼိုင်ႈ။ ၼိုင်ႈ ၺၢၼ်ႇ တၢင်းႁူႉ ဢၼ်ဝႃႈ ၵွပ်ႈမီးၸႃႇတိပဵၼ်လွင်ႈတၢင်းလႄႈ ၸင်ႇမီးၸရႃႇမရၼၼၼ်ႉယဝ်ႉ။ သွင် ၺၢၼ်ႇ တၢင်းႁူႉ ဢၼ်ဝႃႈ ပေႃးဝႃႈၸႃႇတိဢမ်ႇမီးၸိုင် ၸရႃႇမရၼၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးၸႃႇတိပဵၼ်လွင်ႈတၢင်းလႄႈ ၸင်ႇမီးၸရႃႇမရၼၼၼ်ႉယဝ်ႉ။ သီႇ ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈၸႃႇတိဢမ်ႇမီးၸိုင် ၸရႃႇမရၼၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးၸႃႇတိပဵၼ်လွင်ႈတၢင်းလႄႈ ၸင်ႇမီးၸရႃႇမရၼၼၼ်ႉယဝ်ႉ။ ႁူၵ်း ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈၸႃႇတိဢမ်ႇမီးၸိုင် ၸရႃႇမရၼၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း တၢင်းႁူႉ ဢၼ်ဝႃႈ တေႃႈၼင်ႇ ထမ်ႇမထိတိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ၵႂႃႇ လပ်းမွတ်ႇၵႂႃႇ ပဵၼ်သၽႃႇဝထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်းသွင်။ ၼိုင်ႈ ၺၢၼ်ႇ တၢင်းႁူႉ ဢၼ်ဝႃႈ ၵွပ်ႈမီးၽဝပဵၼ်လွင်ႈတၢင်းလႄႈ ၸင်ႇမီးၸႃႇတိၼၼ်ႉယဝ်ႉ။ သွင် ၺၢၼ်ႇ တၢင်းႁူႉ ဢၼ်ဝႃႈ ပေႃးဝႃႈၽဝဢမ်ႇမီးၸိုင် ၸႃႇတိၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးၽဝပဵၼ်လွင်ႈတၢင်းလႄႈ ၸင်ႇမီးၸႃႇတိၼၼ်ႉယဝ်ႉ။ သီႇ ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈၽဝဢမ်ႇမီးၸိုင် ၸႃႇတိၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးၽဝပဵၼ်လွင်ႈတၢင်းလႄႈ ၸင်ႇမီးၸႃႇတိၼၼ်ႉယဝ်ႉ။ ႁူၵ်း ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈၽဝဢမ်ႇမီးၸိုင် ၸႃႇတိၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇ ထမ်ႇမထိတိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇၵႂႃႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ၵႂႃႇ လပ်းၵႂႃႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်းသၢမ်။ ၼိုင်ႈ ၺၢၼ်ႇ တၢင်းႁူႉ ဢၼ်ဝႃႈ ၵွပ်ႈမီးဢုပႃႇတၢၼ်ႇ ပဵၼ်လွင်ႈတၢင်းလႄႈ ၸင်ႇမီးၽဝၼၼ်ႉယဝ်ႉ။ သွင် ၺၢၼ်ႇ တၢင်းႁူႉ ဢၼ်ဝႃႈ ပေႃးဝႃႈဢုပႃႇတၢၼ်ႇဢမ်ႇမီးၸိုင် ၽဝၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးဢုပႃႇတၢၼ်ႇ ပဵၼ်လွင်ႈတၢင်းလႄႈ ၸင်ႇမီးၽဝၼၼ်ႉယဝ်ႉ။ သီႇ ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈ ဢုပႃႇတၢၼ်ႇဢမ်ႇမီးၸိုင် ၽဝတၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇ တၢင်းႁူႉ ဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးဢုပႃႇတၢၼ်ႇပဵၼ်လွင်ႈတၢင်းလႄႈ ၸင်ႇမီးၽဝၼၼ်ႉယဝ်ႉ။ ႁူၵ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉ ပေႃးဝႃႈဢုပႃႇတၢၼ်ႇဢမ်ႇမီးၸိုင် ၽဝၵေႃႈတၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇ ထမ်ႇမထိတိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ၊ လူႉၵႂႃႇ၊ ၸၢင်ႇၵႂႃႇ၊ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်းၼင်ႇၼၼ်ၼၼ်ႉယဝ်ႉ။ ၸုမ်းသီႇ ၼိုင်ႈ ၺၢၼ်ႇတၢင်းႁူႉဢၼ်ဝႃႈ ၵွပ်ႈမီးတၼ်ႇႁႃႇပဵၼ်လွင်ႈတၢင်းလႄႈ ၸင်ႇမီးဢုပႃႇတၢၼ်ႇၼၼ်ႉယဝ်ႉ။ သွင် ၺၢၼ်ႇတၢင်းႁူႉဢၼ်ဝႃႈ ပေႃးဝႃႈတၼ်ႇႁႃႇဢမ်ႇမီးၸိုင် ဢုပႃႇတၢၼ်ႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးတၼ်ႇႁႃႇပဵၼ်လွင်ႈတၢင်းလႄႈ ၸင်ႇမီးဢုပႃႇတၢၼ်ႇၼၼ်ႉယဝ်ႉ။ သီႇ ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈတၼ်ႇႁႃႇဢမ်ႇမီးၸိုင် ဢုပႃႇတၢၼ်ႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးတၼ်ႇႁႃႇပဵၼ်လွင်ႈတၢင်းလႄႈ ၸင်ႇမီးဢုပႃႇတၢၼ်ႇၼၼ်ႉယဝ်ႉ။ ႁူၵ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉ ပေႃးဝႃႈတၼ်ႇႁႃႇဢမ်ႇမီးၸိုင် ဢုပႃႇတၢၼ်ႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇ ထမ်ႇမထိတိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ၊ လူႉၵႂႃႇ၊ ၸၢင်ႇၵႂႃႇ၊ လပ်းမွတ်ႇ ပဵၼ်သၽေႃးထမ်ႇမတႃႇမၼ်းၼင်ႇၼၼ်ၼၼ်ႉယဝ်ႉ။ ၸုမ်းႁႃႈ ၼိုင်ႈ ၺၢၼ်ႇတၢင်းႁူႉဢၼ်ဝႃႈ ၵွပ်ႈမီးဝေႇတၼႃႇပဵၼ်လွင်ႈတၢင်းလႄႈ ၸင်ႇမီးတၼ်ႇႁႃႇၼၼ်ႉယဝ်ႉ။ သွင် ၺၢၼ်ႇတၢင်းႁူႉဢၼ်ဝႃႈ ပေႃးဝေႇတၼႃႇဢမ်ႇမီးၸိုင် တၼ်ႇႁႃႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးဝေႇတၼႃႇပဵၼ်လွင်ႈတၢင်းလႄႈ ၸင်ႇမီးတၼ်ႇႁႃႇၼၼ်ႉယဝ်ႉ။ သီႇ ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈဝေႇတၼႃႇဢမ်ႇမီးၸိုင် တၼ်ႇႁႃႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးဝေႇတၼႃႇပဵၼ်လွင်ႈတၢင်းလႄႈ ၸင်ႇမီးတၼ်ႇႁႃႇၼၼ်ႉယဝ်ႉ။ ႁူၵ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈဝေႇတၼႃႇဢမ်ႇမီးၸိုင် တၼ်ႇႁႃႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇ ထမ်ႇမထိတိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ၊ လူႉၵႂႃႇ၊ ၸၢင်ႇၵႂႃႇ၊ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်းၼင်ႇၼၼ်ၼၼ်ႉယဝ်ႉ။ ၸုမ်းႁူၵ်း ၼိုင်ႈ ၺၢၼ်ႇတၢင်းႁူႉဢၼ်ဝႃႈ ၵွပ်ႈမီးၽတ်ႉသပဵၼ်လွင်ႈတၢင်းလႄႈ ၸင်ႇမီးဝေႇတၼႃႇၼၼ်ႉယဝ်ႉ။ သွင် ၺၢၼ်ႇတၢင်းႁူႉဢၼ်ဝႃႈ ပေႃးဝႃႈၽတ်ႉသဢမ်ႇမီးၸိုင် ဝေႇတၼႃႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးၽတ်ႉသပဵၼ်လွင်ႈတၢင်းလႄႈ ၸင်ႇမီးဝေႇတၼႃႇၼၼ်ႉယဝ်ႉ။ သီႇ ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈၽတ်ႉသဢမ်ႇမီးၸိုင် ဝေႇတၼႃႇၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇတၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးၽတ်ႉသပဵၼ်လွင်ႈတၢင်းလႄႈ ၸင်ႇမီးဝေႇတၼႃႇၼၼ်ႉယဝ်ႉ။ ႁူၵ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈၽတ်ႉသဢမ်ႇမီးၸိုင် ဝေႇတၼႃႇၵေႃႈတၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇထမ်ႇမတိတ်ႉထိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင်ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ႇၵႂႃႇ လပ်းမွတ်ႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်းၸဵတ်း ၼိုင်ႈ ၺၢၼ်ႇ တၢင်းႁူႉဢၼ်ဝႃႈ ၵွပ်ႈမီးသလႃႇယတၼ ပဵၼ်လွင်ႈတၢင်းလႄႈ ၸင်ႇမီးၽတ်ႉသၼၼ်ႉယဝ်ႉ။ သွင် ၺၢၼ်ႇ တၢင်းႁူႉဢၼ်ဝႃႈ ပေႃးဝႃႈသလႃႇယတၼ ဢမ်ႇမီးၸိုင် ၽတ်ႉသၵေႃႈတၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးသလႃႇယတၼ ပဵၼ်လွင်ႈတၢင်းလႄႈ ၸင်ႇမီးၽတ်ႉသၼၼ်ႉယဝ်ႉ။ သီႇ ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈသလႃႇယတၼ ဢမ်ႇမီးၸိုင် ၽတ်ႉသၵေႃႈတၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးသလႃႇယတၼ ပဵၼ်လွင်ႈတၢင်းလႄႈ ၸင်ႇမီးၽတ်ႉသၼၼ်ႉယဝ်ႉ။ ႁူၵ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်းဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈသလႃႇယတၼ ဢမ်ႇမီးၸိုင် ၽတ်ႉသၵေႃႈတၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇထမ်ႇမတိတ်ႉထိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင်ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ႇၵႂႃႇ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်းပႅတ်ႇ ၼိုင်ႈ ၺၢၼ်ႇ တၢင်းႁူႉဢၼ်ဝႃႈ ၵွပ်ႈမီး ၼႃႇမရူႇပ ပဵၼ်လွင်ႈတၢင်းလႄႈ ၸင်ႇမီးသလႃႇယတၼၼၼ်ႉယဝ်ႉ။ သွင် ၺၢၼ်ႇ တၢင်းႁူႉဢၼ်ဝႃႈ ပေႃးဝႃႈ ၼႃႇမရူႇပ ဢမ်ႇမီးၸိုင် သလႃႇယတၼၼၼ်ႉၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီး ၼႃႇမရူႇပ ပဵၼ်လွင်ႈတၢင်းလႄႈ ၸင်ႇမီးသလႃႇယတၼၼၼ်ႉယဝ်ႉ။ သီႇ ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈ ၼႃႇမရူႇပ ဢမ်ႇမီးၸိုင် သလႃႇယတၼၼၼ်ႉၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီး ၼႃႇမရူႇပ ပဵၼ်လွင်ႈတၢင်းလႄႈ ၸင်ႇမီးသလႃႇယတၼၼၼ်ႉယဝ်ႉ။ ႁူၵ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈ ၼႃႇမရူႇပ ဢမ်ႇမီးၸိုင် သလႃႇယတၼၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇ ထမ်ႇမတိတ်ႉထိၺႃႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင်ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး၊ ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ႇၵႂႃႇ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်းၵဝ်ႈ ၼိုင်ႈ ၺၢၼ်ႇ တၢင်းႁူႉဢၼ်ဝႃႈ ၵွပ်ႈမီးဝိၺႃႇၼ ပဵၼ်လွင်ႈတၢင်းလႄႈ ၸင်ႇမီး ၼႃႇမရူႇပၼၼ်ႉယဝ်ႉ။ သွင် ၺၢၼ်ႇ တၢင်းႁူႉဢၼ်ဝႃႈ ပေႃးဝႃႈ ဝိၺႃႇၼ ဢမ်ႇမီးၸိုင် ၼႃႇမရူႇပၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးဝိၺႃႇၼ ပဵၼ်လွင်ႈတၢင်းလႄႈ ၸင်ႇမီး ၼႃႇမရူႇပၼၼ်ႉယဝ်ႉ။ သီႇ ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢတိတ်ႈဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈ ဝိၺႃႇၼ ဢမ်ႇမီးၸိုင် ၼႃႇမရူႇပၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးဝိၺႃႇၼ ပဵၼ်လွင်ႈတၢင်းလႄႈ ၸင်ႇမီး ၼႃႇမရူႇပၼၼ်ႉယဝ်ႉ။ ႁူၵ်း ၺၢၼ်ႇ တၢင်းႁူႉဢၼ်ဝႃႈ တေႃႈၼင်ႇၼႂ်းၶၢဝ်းယၢမ်း ဢၼႃႇၵၢတ်ႈမိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈ ဝိၺၢၼ်ႇၼဢမ်ႇမီးၸိုင် ၼႃႇမရူႇပၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇ ထမ်ႇမတိတ်ႉထိၺၢၼ်ႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ၵႂႃႇ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်း 10 ၼိုင်ႈ ၺၢၼ်ႇတၢင်းႁူႉဢၼ်ဝႃႈ ၵွပ်ႈမီးသင်ႇၶႃႇရပဵၼ်လွင်ႈတၢင်းလႄႈ ၸင်ႇမီးဝိၺၢၼ်ႇၼၼၼ်ႉယဝ်ႉ။ သွင် ၺၢၼ်ႇတၢင်းႁူႉဢၼ်ဝႃႈ ပေႃးဝႃႈသင်ႇၶႃႇရဢမ်ႇမီးၸိုင် ဝိၺၢၼ်ႇၼၼၼ်ႉၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးသင်ႇၶႃႇရပဵၼ်လွင်ႈတၢင်းလႄႈ ၸင်ႇမီးဝိၺၢၼ်ႇၼၼၼ်ႉယဝ်ႉ။ သီႇ ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈသင်ႇၶႃႇရဢမ်ႇမီးၸိုင် ဝိၺၢၼ်ႇၼၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢၼႃႇၵတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးသင်ႇၶႃႇရပဵၼ်လွင်ႈတၢင်းလႄႈ ၸင်ႇမီးဝိၺၢၼ်ႇၼၼၼ်ႉယဝ်ႉ။ ႁူၵ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢၼႃႇၵတ်ႈတၢင်းႁိုင်ၼၼ်ႉၵေႃႈ ပေႃးဝႃႈသင်ႇၶႃႇရဢမ်ႇမီးၸိုင် ဝိၺၢၼ်ႇၼၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇ ထမ်ႇမတိတ်ႉထိၺၢၼ်ႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး ဢၼ်ၼိုင်ႈလပ်းမွတ်ႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ၵႂႃႇ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸုမ်း 11 ၼိုင်ႈ ၺၢၼ်ႇတၢင်းႁူႉဢၼ်ဝႃႈ ၵွပ်ႈမီးဢဝိၸ်ႉၸႃႇပဵၼ်လွင်ႈတၢင်းလႄႈ ၸင်ႇမီးသင်ႇၶႃႇရတင်းလၢႆၼၼ်ႉယဝ်ႉ။ သွင် ၺၢၼ်ႇတၢင်းႁူႉဢၼ်ဝႃႈ ပေႃးဝႃႈဢဝိၸ်ႉၸႃႇဢမ်ႇမီးၸိုင် သင်ႇၶႃႇရတင်းလၢႆၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ သၢမ် ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ၵွပ်ႈမီးဢဝိၸ်ႉၸႃႇပဵၼ်လွင်ႈတၢင်းလႄႈ ၸင်ႇမီးသင်ႇၶႃႇရတင်းလၢႆၼၼ်ႉယဝ်ႉ။ သီႇ ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢတိတ်ႈ ဢၼ်ပူၼ်ႉမႃးတၢင်းႁိုင်ၼၼ်ႉၵေႃႈ ပေႃးဝႃႈဢဝိၸ်ႉၸႃႇဢမ်ႇမီးၸိုင် သင်ႇၶႃႇရတင်းလၢႆၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ႁႃႈ ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢၼႃႇၵတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ၵွပ်ႈမီးဢဝိၸ်ႉၸႃႇပဵၼ်လွင်ႈတၢင်းလႄႈ ၸင်ႇမီးသင်ႇၶႃႇရတင်းလၢႆၼၼ်ႉယဝ်ႉ။ ႁူၵ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇၼႂ်းၶၢဝ်းယၢမ်းဢၼႃႇၵတ်ႈ မိူဝ်းၼႃႈတၢင်းႁိုင်ၼၼ်ႉၵေႃႈ ပေႃးဝႃႈဢဝိၸ်ႉၸႃႇဢမ်ႇမီးၸိုင် သင်ႇၶႃႇရတင်းလၢႆၵေႃႈ တၵ်းဢမ်ႇမီးၼၼ်ႉယဝ်ႉ။ ၸဵတ်း ၺၢၼ်ႇတၢင်းႁူႉဢၼ်ဝႃႈ တေႃႇၼင်ႇ ထမ်ႇမတိတ်ႉထိၺၢၼ်ႇၼ ၺၢၼ်ႇဢၼ်ပဵၼ်ယူႇၸွမ်းလၵ်းပိူင် ပတိၸ်ႉၸသမုပ်ႉပၢတ်ႈ ၵွပ်ႈဢၼ်ၼိုင်ႈမီးလႄႈ ဢၼ်ၼိုင်ႈၸင်ႇမီး ဢၼ်ၼိုင်ႈလပ်းမွတ်ႇၵႂႃႇလႄႈ ဢၼ်ၼိုင်ႈၸင်ႇလပ်းမွတ်ႇၵႂႃႇ။ တီႈၼႂ်းၶေႃႈၼႆႉၵေႃႈ မီးလွင်ႈသုတ်းသဵင်ႈၵႂႃႇ လူႉၵႂႃႇ ၸၢင်ၵႂႃႇ လပ်းမွတ်ႇၵႂႃႇ ပဵၼ်သၽေႃးထမ်ႇမတႃႇမၼ်း ၼင်ႇၼၼ်ၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၸိူဝ်းၼႆႉယဝ်ႉ ႁွင်ႉဝႃႈ ၺႃႇၼဝတ်ႉထု 77 ယိူင်ႈ ဢၼ်ဝႃႈၼၼ်ႉယဝ်ႉ။